မႂ်ႇသုင်ၶႃႈ ၵူႈၵေႃႉ မီးၶေႃႈၵိၼ် ၼႅမ်မူၽွင်ႈၶႃႈ။ မိူဝ်ႈၼႆႉၵေႃႈ တေဢဝ်လၢႆးႁဵတ်းၼႅမ်မူ မႃးၽၢၵ်ႇၵူႈၵေႃႉၶႃႈ။ မႃးတူၺ်းလၢႆးႁဵတ်းၸွမ်းၵၼ်ၶႃႈ။ ၶိူင်ႈၵေႃႈ တေဢမ်ႇမီးယၢင်ႇၼမ်ၼႆၶႃႈၼေႃႈ။ ၵေႃႈတေမီးမူသပ်း ဢေႃႈ ၵေႃႈတင်း ၽၵ်းမီႇၽိူၵ်ႇ ဢေႃႈ ၵေႃႈတင်းၶဝ်ႈၼဵဝ်ၶႃႈ။ ယဝ်ႉၵေႃႈတေမီးမၢၵ်ႇၽဵတ်းၶဵဝ်ၶႃႈၼႃႇ။ မူၼႆႉၵေႃႈ ပေႃးတႄႉတႄႉၼႆႉ လူဝ်ႇသႂ်ႇဝႃႈမၼ်းႁေ ၶိူင်ႈၼႆၶႃႈၼေႃႈ။ ဢၼ်ၼႆႉလႆႈႁဵတ်းၵိၼ်ၵူၺ်းၵေႃႈ ပေႃးၶႂ်ႈသႂ်ႇမၼ်းၼမ်ၶႃႈၼႃႇ။ ၵွပ်ႈၼၼ်လႄႈ လႆႈသႂ်ႇမၼ်းၼမ်ၶႃႈ။ ပေႃးဝႃႈသႂ်ႇပႃးမၼ်းႁေဢိတ်းၼႆလႄႈ ပေႃးဝႃႈႁဝ်းၵႂႃႇယၢင်ႈၵိၼ် ႁိုဝ်ဝႃႈၶူဝ်ၵိၼ်ၸိူဝ်းၼႆႉၼႆၵေႃႈ ၼိူဝ်ႉမူၵေႃႈတေၼုမ်ႇလီၶႃႈၼႃႇ။ ပေႃးမီးမၼ်းၼမ်ၼႆ ၼိူဝ်ႉၵေႃႈတေဢွၵ်ႇၶႅင်ဢိတ်းဢိတ်းၼႆၶႃႈ။ ယဝ်ႉၵေႃႈ ဢီႈသင်ၵေႃႈတေမီး ၽွင်ၼိူဝ်ႉၵႆႇ ၵေႃႈတင်းၽွင်ဝၢၼ် ယဝ်ႉၵေႃႈတေမီးၵိူဝ် ယဝ်ႉၵေႃႈသႂ်ႇပႃးၵိူဝ်ဝၢၼ်ဢိတ်းၼိုင်ႈၼႆၶႃႈၼေႃႈ။ ပေႃးမၼ်းသူမ်ႈ မၼ်းၵေႃႈတေဢၢႆသူမ်ႈလႅမ်လႅမ်ၼႃႇၼေႃႈ။ မၼ်းၵေႃႈတေဢွၵ်ႇဝၢၼ်ပႃးဢိတ်းဢိတ်းၼႆၶႃႈၼေႃႈ။ ဝၢၼ်လႄႈၵေႃႈတေဢမ်ႇဝၢၼ်ႁႅင်းၶႃႈ။ ၶဝ်ႈၼဵဝ်ၼႆႉၵေႃႈ တင်းၽၵ်းမီႇၽိူၵ်ႇၼႆႉတႄႉၵေႃႈ လၢမ်းႁႂ်ႈသႂ်ႇဢဝ်ၵူၺ်းၼႆၶႃႈၼေႃႈ။ ဢမ်ႇလႆႈတူင်ၶႃႈ။ ပေႃးႁဝ်းသႂ်ႇၶိူင်ႈၸေးယဝ်ႉၼႆ ၵမ်းၼႆႉႁဝ်းတေၼူတ်ႈၶႃႈ။ မိူဝ်ႈၼူတ်ႈၼႆႉ လူဝ်ႇလႆႈၼူတ်ႈပၼ်ၼႆ မွၵ်ႈ 5 ၼႃးထီး 10 ၼႃးထီးၼႆၶႃႈၼေႃႈ။ ၼူတ်ႈႁႂ်ႈမၼ်းၶဝ်ႈၵၼ်ၼႆၶႃႈၼေႃႈ။ ပေႃးၼူတ်ႈၶဝ်ႈၵၼ်လီၼႆ မၼ်းသူမ်ႈၶႅမ်ႉၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၼူတ်ႈမႃး 10 ၼႃးထီးပၢႆယဝ်ႉၼႆၶႃႈၼေႃႈ။ ၼိူဝ်ႉၵေႃႈၶဝ်ႈၵၼ်လီယဝ်ႉၼႆၶႃႈ။ ပေႃးယဝ်ႉၵေႃႈ ႁဝ်းတေမႃးႁေႃႇၵၼ်ၼႆၶႃႈ။ ပေႃးယဝ်ႉၵေႃႈ ႁဝ်းတေမႃးသႂ်ႇထူင်ၶႃႈ။ ထူင်တီႈဢၼ်ႁဝ်းၸႂ်ႉၼႆႉၵေႃႈ ၸႂ်ႉပဵၼ်ထူင် 4 7 ၼႆၶႃႈၼေႃႈ။ သႂ်ႇမွၵ်ႈသွင်ၸွင်ႈၶႃႈၼႃႇ။ ယဝ်ႉၵေႃႈသႂ်ႇမၢၵ်ႇၽဵတ်းလိပ်းၶႃႈ။ မၢၵ်ႇၽဵတ်းၶဵဝ်ၼႆႉတႄႉ ပေႃးဢမ်ႇၶႂ်ႈသႂ်ႇၼႆၵေႃႈလႆႈၶႃႈၼႃႇ။ သႂ်ႇၵေႃႈလႆႈၶႃႈ။ ၼႅမ်မူဢၼ်ၼႆႉ တေၵိၼ်ဢၼ်လိပ်းဢမ်ႇလႆႈၶႃႈၼႃႇ။ ၸီႇၵိၼ်ၼႆၵေႃႈ ၶူဝ်ၵိၼ်ၵူၺ်းၶႃႈ။ ပေႃးဝႃႈၼႅမ်ဢၼ်တေၵိၼ်ဢၼ်လိပ်းဢမ်ႇလႆႈၼၼ်ႉ မၼ်းတေမီးပႃးၼင်မူၶႃႈၼေႃႈ။ ၼင်မူၼၼ်ႉၵေႃႈ ၶဝ်တေတူမ်ႈသုၵ်းယဝ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၵိၼ်ဢၼ်လိပ်းဢမ်ႇလႆႈၶႃႈ။ ႁေႃႇယဝ်ႉယဝ်ႉၶႃႈ။ ဢၼ်ၼႆႉၵေႃႈ ဝႆႉ 2 ဝၼ်းၵေႃႈ သူမ်ႈလီယဝ်ႉၼႆၶႃႈၼေႃႈ။ ပေႃးဝႃႈမိူင်းထႆးၼႆႉ မၼ်းမႆႈႁႅင်းၼႃႇၶႃႈ။ သင်ဝႃႈၶႂ်ႈၵိၼ်ယဝ်ႉၼႆၵေႃႈ ၶႄႈဝၼ်းလဵဝ်ၵေႃႈ သူမ်ႈယဝ်ႉၼႆၶႃႈၼေႃႈ။ ဢၢႆသူမ်ႈၶွင်ၶႃႈ တႄႇဝႃႈမၼ်းၵေႃႈ သူမ်ႈႁႅင်းၼႆၶႃႈၼေႃႈ။ ပေႃး 2 ဝၼ်းၼႆႉလႄႈ မွၵ်ႈလႅၼ်ႈဢဝ်လီယဝ်ႉၶႃႈၼေႃႈ။ မၼ်းသူမ်ႈႁႅင်းႁႅင်းၶႃႈၼႃႇ။ မၼ်းသူမ်ႈ ၵမ်လင်ၵိၼ်ၶႃႈ။ ဢၼ်ၼႆႉၵေႃႈ တိူဝ်ႉဝၼ်းၼႆႉၶႃႈၼေႃႈ။ ႁဝ်းၵေႃႈမႃးၶူဝ်ၵိၼ်ၵူၺ်းၶႃႈ။ ဝၢၼ်ယဝ်ႉၼႆၶႃႈၼေႃႈ။ တႄႇဝႃႈမၼ်းပႆႇသူမ်ႈၼႆၶႃႈ။ မၼ်းတေမီးဢၢႆသူမ်ႈဢိတ်းဢိတ်းၵူၺ်းၼႆၶႃႈၼေႃႈ။ ၸၢမ်းႁဵတ်းၵိၼ်ၵၼ်ၵူၺ်းၶႃႈ။ ၵိၼ်ဝၢၼ်ၼႆၶႃႈၼေႃႈ။ ယဝ်ႉၵေႃႈႁဵတ်းငၢႆႈၼႆၶႃႈ။